ဢၼ်ၼၼ်ႉ တေၸူးမႂ်းၵိၼ်ၼမ်ႉၵွၼ်ႇၼႆႉ။ ဢၼ်ၼႆႉ ၵၢၼ်ၼႆႉ ၵိၼ်ၼမ်ႉ ၵိၼ်ၼမ်ႉ မႃးလႄႈ ၵိၼ်ၼမ်ႉၼႆၼေႃႈ။ ဢိူဝ်ႈ တႄႉဝႃႈ တႄႉၵမ်းမၼ်းၼႃႇ ၵေႃႈသႂ်ႇသွၵ်းၵိၼ်ၵၼ်။ ဢိူဝ်ႈ ဢဝ်မႃးသႂ်ႇသွၵ်းၵိၼ် မႃးလႄႇၼႆႉ မႃးလဵင်ႉၼမ်ႉၼႆၼေႃႈ။ ဢိူဝ်ႈ ပႂ်ႉၵမ်းၼႃႇ ၶိုၼ်းၼႃႇဝႃႈ ဢဝ်တွင်ႉမႄႈၼမ်ႉၵွၼ်ႇၼႃႇ။ ဢႃႈ သွၵ်းၵိၼ်ၼႆႉၵေႃႈ တူၺ်း ႁဝ်းၵေႃႈသႂ်ႇဢဝ်မႄႈၼမ်ႉၼႃႇ။ ၶႂ်ႈမႃးတူၺ်းၼႆႉမႃး ၼႆႉလႃႈ ၵေႃႈႁဵတ်းၵၼ်ၵၢၼ်ႁႆႈၼႃးၼႆႉၼႃႇမႃး။ ၼႃႇ မၼ်းၸႂ်ႈမိူဝ်ႈယူႇမိူင်းထႆး မိူင်းၼႆႉ။ ဢႃႈ မၼ်းမီးၸေႃႇမိူင်းထႆး။ ၸေႃႇၵေႃႈ တူၺ်းလႄႈၼႃႇ ၶီႇသင်ႇၵေႇမႃးၼၼ်ႉၼၼ်ႉ။ ဢိူဝ်ႈ ၵူၼ်းမီးမႃးၵေႃႈ ၸွင်ႇမီးၵူၼ်းႁႆႈၼႃးဝႆႉလူး။ ပိၵ်ႉၼီႈပိူၼ်ႈလၢႆမိူဝ်ႈၼေႃႈ။ ဢႃႈ ၵေႃႈဝႃႈၼၼ်ၼႃႇ ပႂ်ႉၵမ်း မႃးၼင်ႈၵမ်းၼႆႉ မႃးၼင်ႈၵမ်း ၼင်ႈၵမ်း။ ပဵၼ်ႁႃႉ ယူႇမိူင်းထႆးၼႆႉ။ ၸွင်ႇမႅၼ်ႈဝႃႈ သၢဝ်ၵူၼ်းၼမ်ၼႃႇၼႃႇ။ ဢိူဝ်ႈ မေႃဝႃႈတွၼ်ႈၵွၼ်ႇလႄႈ မေႃ သၢဝ်ပိူၼ်ႈ မၼ်းဢမ်ႇၸႂ်ႈသၢဝ်ႁဝ်းလႄႈ။ ဢိူဝ်ႈ တေလႆႈသၢမ်မေႃၼႆႉ မၼ်းၵေႃႈမႃးမိူဝ်းၼႃႇ။ ဢႃႈ ၶေႃႈတွင်းမႄႈၼမ်ႉၼႃႇ။ ဢိူဝ်ႈ မႃးလႄႈ မႃးလႄႈ မႃးၼႆႉၵွၼ်ႇ။ ဢိူဝ်ႈ မႄႈလႆႈ ဝႃႈတေလဵင်ႉၼမ်ႉၵွၼ်ႇလႃႈ။ ၵမ်းပႆၼႃႈၵၼ်လႃႈ မႃးပၼ်။ ဢိူဝ်ႈ ၵမ်းမႃး တွင်ႉမႄႈၼမ်ႉၼေႃႈ။ ဢိူဝ်ႈ ပဵၼ်ၼမ်ႉပဵၼ်ဢႅဝ်လႃႈ။ ၵူမ်ႈၸိုဝ်ႈတႃႉ လူဝ်ႇဝႃႈၼမ်ႉသင်ၼႄႇ။ ၵေႃႈယူႇၼမ်ႉၵတ်းၼမ်ႉယဵၼ်ၼႆႉၼႃႇ။ ၵေႃႈၵတ်းၼၼ်ႉလႄႈ။ ဢိူဝ်ႈ မႃး ၼႆႉၵမ်း ၵမ်းၵႅင်ၵၼ်ၶိုၼ်း။ ဢိူဝ်ႈ မႃးလႄႈ မႃးလႄႈ။ ဢိူဝ်ႈ မႂ်ႇသုင်။ ယူႇမိူင်းထႆးၼႆႉ ၸေႃႇႁႃႉၼႃႇ။ ၸေႃႇၵႃႈ။ ယူႇသိုဝ်ႉၼမ်ႉယၢင်ႇမႃးၼႃႇ။ ဢိူဝ်ႈ ၵူႈၵေႃႉၵေႃႈ ၵွႆဢႃႈ။ ယူႇပႅၵ်ႇပိူၼ်ႈမႃးႁိုဝ်ၼႃႇ။ ဢိူဝ်ႈ ၵမ်းၵႆႉႁဵတ်းၵၢၼ်ၵႆႉသူင်ႇၶိုၼ်းၵႂႃႇ မႃးၼင်ႈလဵၼ်ႈၵၼ်ၵႂႃႇ။ မႄႈထဝ်ႈယူႇလီၵိၼ်ဝၢၼ်ၼႃႇ မႄႈထဝ်ႈ။ လူင်းတႂ်ႈၼွင်ႉလႃႇ မႄႈထဝ်ႈ။ မႃးလႄႈ မႃးၼင်ႈလီလီ။ ၵမ်းသိုဝ်ႉဝႄႈမႃးလႄႈ ယူႇသိုဝ်ႉယၢင်ႇၼႃႇ။ သိုဝ်ႉဝႄႈသိုဝ်ႉပီႇယႃႇ။ ဢႃးလူဝ်း ပီႈၼွင်ႉမိူင်းထႆးၼႆႉ တႃႇသေဝႆႉ ပိူၼ်ႈမႃးလႄႇႁဝ်းၼေႃႈ ဢဝ်ပီႇယႃႇ ပီႇယႃႇဝၢၼ်ဝၢၼ်ၵၼ်ၼႃႇ။ မႃး မႃး မႃး။ ဢိူဝ်ႈ ဢဝ်မႃးၼႆႉၼေႃႈ။ လၵ်ႉၵွၵ်းၵၼ်ၼၼ်ႉဝႃႈ။ ဢဝ်ၵၼ်မႃးလႄႇ ၼွၼ်းလပ်းပႆၵွၼ်ႇၼၼ်ႉ။ ၵွႆႈၶီႈငဝ်ႈၵၼ်ၼၼ်ႉလႄႈ မိူဝ်ႈႁႂ်ႈ